မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 2 လိူၼ်ထူၼ်ႈ 8 ပီ 2022 ၶႃႈ။ ဢေႃႈၶႃႈၼေႃႈ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်းၶႃႈ ၶၢဝ်ႇငၢဝ်းလၢႆပွတ်းလၢႆတွၼ်ႈၶႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ မိူင်းတႆးပွတ်းဢွၵ်ႇၶူင်း ဝႃႈၸိူင်ႉၼင်ႇၼႆၼႆၶႃႈ။ ၵူၼ်းဝၢၼ်ႈၼႃးႁႆးလူင် တိုၵ်ႉယၢပ်ႇယွၼ်ႉၼမ်ႉထူမ်ႈ ပႆႇလႆႈၵႃႈသၢႆတႅၼ်းသင် တီႈၶွမ်ႇပၼီႇၶုတ်းၶမ်းၼႆၶႃႈ။ ႁိူၼ်းၵူၼ်းဝၢၼ်ႈၼႃးႁႆးလူင် 35 လင် ထုၵ်ႇၼမ်ႉလုပ်ႇထူမ်ႈလႆမႃး ၶၢဝ်းတၢင်းၸမ်ၽၢၵ်ႇလိူၼ် တေႃႇထိုင်ယၢမ်းလဵဝ် ပႆႇလႆႈႁပ်ႉၵႃႈသၢႆတႅၼ်း တီႈၶွမ်ႇပၼီႇၶုတ်းၶမ်းသင် ယၢပ်ႇၽိုတ်ႇတႃႇယူႇတႃႇသဝ်းၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2022 ပူၼ်ႉမႃးၼၼ်ႉ မႄႈၼမ်ႉၶမ်းလူၼ်ႉၾင်ႇ လုပ်ႇထူမ်ႈႁိူၼ်းယေးၵူၼ်းဝၢၼ်ႈၼႃးႁႆးလူင် ဢိူင်ႇမိူင်းလဵၼ်း ၵိင်ႇၽႄ ၸႄႈဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ႁဵတ်းႁႂ်ႈၶီႈလိၼ်ၶီႈသၢႆး လႆထူမ်ႈႁၢဝ်ႈႁႅင်း ႁိူၼ်းယေးၵူၼ်းဝၢၼ်ႈ 35 လင် လူႉသုမ်းၵွႆၼမ်။ ဝၢႆးၼၼ်ႉ ၶွမ်ႇပၼီႇၶုတ်းၶမ်း လူင်းတူၺ်းယဝ်ႉ လၢတ်ႈဝႃႈ တေဢဝ်လွင်ႈၼႆႉ ၵႂႃႇဢုပ်ႇၵၼ် တီႈၼႂ်းပၢင်ၵုမ်ဝႃႈၼႆသေတႃႉ တေႃႇထိုင်ယၢမ်းလဵဝ်ၶႃႈၼေႃႈ ပႆႇမႃးသၢႆတႅၼ်းသင်ၼႆဢေႃႈ။ ၵူၼ်းဝၢၼ်ႈဢိူင်ႇမိူင်းလဵၼ်း လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၶဝ်ဝႃႈတေမႃးသၢႆတႅၼ်းပၼ် လွင်ႈလူႉသုမ်းၵူၼ်းဝၢၼ်ႈ ဢၼ်ထုၵ်ႇၺႃးၼမ်ႉထူမ်ႈၸိူဝ်းၼႆႉၼႆၶႃႈဢေႃႈ။ တေႃႇထိုင်ယၢမ်းလဵဝ်ၼႆႉ ၶဝ်ပႆႇတွပ်ႇသင်မႃးၶႃႈ။ ၵူၼ်းဝၢၼ်ႈၵေႃႈ ပႂ်ႉဝႆႉယူႇၶႃႈ ဢမ်ႇႁူႉဝႃႈ တေၵႂႃႇလၢတ်ႈတီႈၽႂ်။ ပႂ်ႉမႃးမီးၶၢဝ်းတၢင်း 9 ဝၼ်းယဝ်ႉ ၵူၼ်းဝၢၼ်ႈပႂ်ႉၶဝ်မႃးသၢႆတႅၼ်းပၼ်ယူႇ။ မိူဝ်ႈပူၼ်ႉမႃးတႄႉၵေႃႈ ၶဝ်မႃးၸွႆႈပၼ်ၶဝ်ႈသၢၼ်တၢင်းၵိၼ်ၸိူဝ်းၼႆႉဢေႃႈ ဝႃႈၼႆ။ ၼမ်ႉထူမ်ႈသေ ၶူဝ်းႁိူၼ်းၶူဝ်းယေးၵူၼ်းဝၢၼ်ႈ လႆႈလူႉသုမ်းၸွမ်းၼမ်ၶႃႈ။ မၢင်ၵေႃႉ ပေႃးဢမ်ႇမီးတီႈႁဵတ်းၵိၼ် တီႈယူႇတီႈၼွၼ်း ယွၼ်ႉၶီႈၵူမ်ႇၶီႈငႆႈ ထူမ်ႈတဵမ်ဝႆႉတီႈၼႂ်းႁိူၼ်းယေးတင်းၼမ်လၢႆ။ ၵူၼ်းဝၢၼ်ႈလႆႈၽဵဝ်ႈဢဝ်ၶီႈၵူမ်ႇၶႃႈၼေႃႈ ဢွၵ်ႇႁင်းၵူၺ်းၽႂ်မၼ်း ဝႃႈၼႆၶႃႈ။ ၵႄႈၼမ်ႉၶမ်းၼႆႉ တႄႇႁူဝ်မၼ်းတီႈ သၼ်လွႆၶမ်း ဝၢၼ်ႈၼႃးႁႆးလူင် မိူဝ်ႈၵူႈပွၵ်ႈၼႆႉ လိၼ်ၸမ်ႉၼမ်ႉလိူင်ႇ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ။ တႄႇပီ 2007 မႃး ၶွမ်ႇပၼီႇလၢႆလၢႆဢၼ် တႄႇၶုတ်းၶမ်းၸွမ်းသၼ်လွႆၶမ်း ပွႆႇၼမ်ႉလၢႆႇၶူၺ်လိၼ် လူင်းၼႂ်းႁူၺ်ႈႁူဝ်ၵႄႈၼမ်ႉၶမ်း ဢဝ်ၵႄႈၼမ်ႉလူႉ သၢႆးထူမ်ႈႁွင်ႈၼမ်ႉ လူၼ်ႉႁိုၵ်းလူၼ်ႉၾင်ႇ။ ပေႃးဝႃႈၶၢဝ်းႁႅင်ႈဢမ်ႇမီးၼမ်ႉ ပေႃးၶၢဝ်းၾူၼ်တူၵ်း ၼမ်ႉၼွင်း တေႃႉဢဝ်ၶီႈလိၼ်ၶူၺ်သၢႆး ထူမ်ႈႁိူၼ်းယေးၶႃႈၼေႃႈ တူင်ႈၼႃးၼပ်ႉႁူဝ်ပၢၵ်ႇဢေႇၵႃႇ ဢမ်ႇလႆႈသွမ်ႈၼႃးမႃးၵေႃႈ 10 ပီပၢႆယဝ်ႉလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းသူၼ် ပဵၼ်ၼမ်ႉႁူၼမ်ႉတႃမႃး တေႃႇထိုင်ဝၼ်းမိူဝ်ႈၼႆႉ။ ၵူၼ်းမိူင်းသၢၼ်ၶတ်း ၶွမ်ႇပၼီႇ တုၵ်းယွၼ်းႁႂ်ႈၾၢႆႇၽွင်းငမ်းဝၢၼ်ႈမိူင်း တူၺ်းလူထိုင်သေလႄႈ ႁၢမ်ႈပၼ်ၶွမ်ႇပၼီႇၼႆၵေႃႈ ပူၼ်ႉမႃးၼပ်ႉႁူဝ်သိပ်းပီ တေႃႇထိုင်ယၢမ်းလဵဝ် လူင်ပွင်ၸိုင်ႈပၢၼ်လႂ်မႃးၵေႃႈ ဢမ်ႇမီးၽူႈလႂ်သူၼ်ၸႂ်ၽူႈလႂ် တေလႆႈဝႃႈ ဢမ်ႇမီးၽူႈလႂ်ၽူႈလႂ်မႃးႁၢမ်ႈပၼ်လႆႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးတၢင်းပွတ်းတွၼ်ႈဝဵင်းမူႇၸေႊၶႃႈဢေႃႈ။ မၢၵ်ႇတႅၵ်ႇထပ်းၵၼ်သၢမ်လုၵ်ႈ တီႈဝဵင်းမူႇၸေႊ လႆႈငိၼ်းသဵင်ၵွင်ႈပိုတ်းယိုဝ်းၵၼ် ၵၢင်ဝဵင်းၼႆၶႃႈ။ ၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ၶမ်ႈ 9 မူင်းပၢႆ မၢၵ်ႇတႅၵ်ႇတီႈဝဵင်းမူႇၸေႊ လၢႆပွၵ်ႈလၢႆၵမ်းထပ်းၵၼ် ၵူၼ်းမိူင်းတူၵ်းၸႂ်ဢမ်ႇႁတ်းဢွၵ်ႇတူၺ်း ယင်းလႆႈငိၼ်းပႃးသဵင်ၵွင်ႈယိုဝ်းထႅင်ႈလူးၵွၼ်ႇ ဝႃႈၸိူင်ႉၼႆ။ ၽွင်း 9 မူင်းပၢႆ 3 မိၼိတ်ႉၼၼ်ႉ တႅၵ်ႇလုၵ်ႈဢွၼ်တၢင်း တေလႆႈဝႃႈ တႅၵ်ႇလုၵ်ႈဢွၼ်တၢင်းသုတ်းၶႃႈ။ ဝၢႆးၼၼ်ႉ တႅၵ်ႇသွၼ်ႉၵၼ်ထႅင်ႈသွင်လုၵ်ႈ။ ၵူၼ်းမူႇၸေႊလၢတ်ႈၼႄဝႃႈ လုၵ်ႈထီႉသွင်ၼၼ်ႉ တႅၵ်ႇတီႈ မူဝ်းလူင်လေႇလူင် ပွၵ်ႉၵွင်းၼွင်။ ဝၢႆးၼၼ်ႉၶႃႈၼေႃႈ တီႈ 45 ၵူင်း ပွၵ်ႉႁူဝ်မူၼ်ႇၼႆႉ ငိၼ်းသဵင်ၵွင်ႈပႃး။ ပဵၼ်ၽႂ်လႂ်ယိုဝ်းၽႂ်လႂ်တႄႉၵေႃႈ ဢမ်ႇပႆႇၸၢင်ႈလၢတ်ႈလႆႈၶႃႈ။ ၵူၼ်းမၢတ်ႇၸဵပ်းၵေႃႈ ပႆႇပႃးၸၢင်ႈႁူႉၶႃႈ။ တီႈမူဝ်းလူင်လေႇလူင်ၼႆႉၼႆ မီးပူဝ်ႇတႄးၶႃႈၼေႃႈ မီးပူဝ်ႇတႄး မီးပျီႇတုၸိတ်ႉယူႇဝႆႉဢေႃႈ တီႈၼၼ်ႈၼႆၶႃႈ။ မၢၵ်ႇလုၵ်ႈထီႉသၢမ် တႅၵ်ႇ 9 မူင်းပၢႆ 35 မိၼိတ်ႉ တီႈႁိမ်းႁၢၼ်ႉၶၢႆၼမ်ႉၼဵင်ႈဝၢၼ် ပီႇတီႇ ပဵၼ်တီႈၸယၽႃႉ ၾၢႆႇၸွပ်ႇၶၢဝ်ႇသိုၵ်းမၢၼ်ႈၶဝ် ယူႇသဝ်းတူင်ႉၼိုင်။ ၵူၼ်းၼုမ်ႇမူႇၸေႊ သိုပ်ႇလၢတ်ႈထႅင်ႈဝႃႈ လႆႈငိၼ်းသဵင်ယိုဝ်းၵၼ်မႃး တေႃႇထိုင်ၼႂ်းဝဵင်းၼႆႉၶႃႈဢေႃႈ။ ႁိမ်းယွမ်ႇယေးငိုၼ်းၵမ်ႇပေႃးၸႃႉၸိူဝ်းၼႆႉ ပဵၼ်ယွမ်ႇၵူၼ်းသိုၵ်းၶဝ်ယူႇဝႆႉၼႃႇ။ ပဵၼ်သင်မႃးယိုဝ်းၶဝ်တႄႉၵေႃႈ ဢမ်ႇလႆႈႁူႉၶႃႈလူးၼႆၶႃႈ။ တီႈဝဵင်းမူႇၸေႊၼႆႉ ၼႂ်းပီ 2022 သဵင်ၵွင်ႈသဵင်မၢၵ်ႇ ၵႆႉၵႆႉမေႃးၶႃႈ။ ယၢမ်းလဵဝ်ၼႆႉ ပိုတ်းယိုဝ်းၵၼ်ထိုင်တီႈၼႂ်းဝဵင်းယဝ်ႉလႄႈ တွၼ်ႈတႃႇၵူၼ်းမိူင်းတႄႉၵေႃႈ ဢမ်ႇမီးလွင်ႈႁူမ်ႇလူမ်ႈသေဢိတ်းယဝ်ႉ။ ၵူၼ်းမူႇၸေႊ ဢွၼ်ၵၼ်ၶၢင်းပွင်ၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတၢင်းပွတ်းတွၼ်ႈဝဵင်းမူႇၸေႊၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ လုၵ်ႉတီႈၶၢဝ်ႇငၢဝ်းဝဵင်းမူႇၸေႊသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈ။ ဢေႃႈ ၼႆႉၵေႃႈပဵၼ်တီႈမူႇၸေႊၵူၺ်းၵေႃႈၶႃႈၼႆႉ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ႁဝ်းၶႃႈမႃးတူၺ်းဢိတ်းၼိုင်ႈၶႃႈၼေႃႈ။ တီႈမူႇၸေႊၼႆႉ ပဵၼ်ၶၢဝ်ႇငၢဝ်းဢၼ်ၼႆႉထႅင်ႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ပျီႇတူႉၸိတ်ႉ ၺႃးယိုဝ်းသွင်ၵေႃႉၶႃႈၼေႃႈ မၢတ်ႇၸဵပ်းႁၢဝ်ႈႁႅင်း တီႈၵၢင်ဝဵင်းမူႇၸေႊ။ ဢၼ်ၼႆႉၼႆႉ ပဵၼ်မိူဝ်ႈၼႆႉၵမ်းလဵဝ် ဝၼ်းထီႉ 2 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ဝၼ်း 11 မူင်းၶႃႈ။ ၵူၼ်းလၢတ်ႈၵႂၢမ်းၶႄႇ ၼုင်ႈၵူၼ်ပျီႇတူႉၸိတ်ႉ သွင်ၵေႃႉ ၶီႇၵႃးမႃးၵိုတ်းတီႈ ႁိမ်းၵၢတ်ႇမၢႆ 1 ၵၢင်ဝဵင်းမူႇၸေႊၼၼ်ႉ ၺႃးၵူၼ်းဢမ်ႇႁူႉၾၢႆႇ လၢၵ်ႈၵွင်ႈႁႅဝ်ၵေႃႈ ယိုဝ်းသႂ်ႇၶႃႈၼေႃႈ တိူဝ်ႉၺႃးမၢတ်ႇၸဵပ်းႁၢဝ်ႈႁႅင်း တင်းသွင်ၵေႃႉၼႆၶႃႈဢေႃႈ။ ၵူၼ်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ၽူႈၸၢႆးသွင်ၵေႃႉ ဢၼ်ၺႃးယိုဝ်းၼၼ်ႉၶႃႈ ၼုင်ႈၵူၼ်သိုၵ်းပျီႇတူႉၸိတ်ႉဝႆႉ ၵေႃႉၼိုင်ႈၼႆႉ တိူဝ်ႉၺႃးမၢၵ်ႇၵွင်ႈတီႈလွတ်ႇၶေႃးၶႃႈ ထႅင်ႈၵေႃႉၼိုင်ႈသမ်ႉ တိူဝ်ႉၺႃးတီႈသူပ်းပၢၵ်ႇ မၢတ်ႇၸဵပ်းႁၢဝ်ႈႁႅင်း တင်းသွင်ၶႃႈဢေႃႈ။ ၽွင်းၶဝ်ႁေႃႈၵႃးမႃးလွႆးလွႆး တၢင်းၼႃႈၵၢတ်ႇၼၼ်ႉ မီးၽူႈၸၢႆးသွင်ၵေႃႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ်သေ လၢၵ်ႈၵွင်ႈယိုဝ်းသႂ်ႇသွင်ၵမ်းၼႆၶႃႈ။ ၵူၼ်းဢၼ်လူင်းမိုဝ်းယိုဝ်းၼၼ်ႉၶႃႈ ၶဝ်ပဵၼ်ၸုမ်းလႂ် မႃးယိုဝ်းယွၼ်ႉပိူဝ်ႈသင်ၼႆတႄႉၵေႃႈ ဢမ်ႇပႆႇလႆႈႁူႉၶႃႈ။ ၵူၼ်းလၢတ်ႈၵႂၢမ်းၶႄႇ ၼုင်ႈၵူၼ်ပျီႇတူႉၸိတ်ႉသွင်ၵေႃႉၼၼ်ႉတႄႉၵေႃႈ ပဵၼ်လုၵ်ႈၸုမ်းပျီႇတူႉၸိတ်ႉၸုမ်းလႂ်ၵေႃႈ ဢမ်ႇပႆႇယိုၼ်ယၼ်လႆႈ။ ၵေႃႉဢၼ်မၢၵ်ႇၵွင်ႈတိူဝ်ႉၺႃးတီႈသူပ်းၼၼ်ႉ လႅပ်ႈၵိၼ်းၸႂ်ဝႆႉၼႆၶႃႈဢေႃႈ။ ၵူၼ်းမူႇၸေႊ သိုပ်ႇလၢတ်ႈထႅင်ႈဝႃႈ တီႈဝဵင်းမူႇၸေႊၼႆႉ တေႃႈလဵဝ် မၢၵ်ႇတႅၵ်ႇၼႆႉ ယိၼ်းၵူႈဝၼ်းၶႃႈ။ သဵင်ၵွင်ႈယိုဝ်းၵၼ်ဝႃႈ ငွႆးယိုဝ်းၵူၼ်းဝႃႈ ၸိူဝ်းၼႆႉ မီးၵူႈဝၼ်းၶႃႈ။ ၵူၼ်းမိူင်းတႄႉၵေႃႈ သမ်ႉပေႃးၶႂ်ႈလိုၼ်းယဝ်ႉၼႆၶႃႈ။ ယူႇၸွမ်းသဵင်ၸိူဝ်းၼႆႉ ယူႇတင်းဝၼ်းတင်းၶိုၼ်း လွင်ႈႁူမ်ႇလူမ်ႈၼႆႉတႄႉၵေႃႈ ဢမ်ႇမီးသင်ယဝ်ႉ ဝႃႈၸိူင်ႉၼႆ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတၢင်းပွတ်းတွၼ်ႈဝဵင်းမူႇၸေႊၶႃႈၼေႃႈ ၸိူင်ႉတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ ဝၼ်းထီႉ 1 လိူၼ်ထူၼ်ႈ 8 ပီ 2022 ယၢမ်းၵၢင်ၶမ်ႈ 9 မူင်းပၢႆ 3 မိၼိတ်ႉၼၼ်ႉၵေႃႈ မၢၵ်ႇတႅၵ်ႇထပ်းၵၼ်သၢမ်လုၵ်ႈ တီႈဝဵင်းမူႇၸေႊ။ ဝၢႆးၼၼ်ႉၶႃႈၼေႃႈ လႆႈယိၼ်းသဵင်ၵွင်ႈတီႈၵၢင်ဝဵင်းၼႆၶႃႈ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းသၢမ်ၵေႃႉ ပဵၼ်ၽူႈၸၢႆးသွင်ၵေႃႉ ၽူႈယိင်းၼိုင်ႈၵေႃႉ ၽူႈၸၢႆးၵေႃႉၼိုင်ႈလူႉသဵင်ႈ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈ ပီႈၼွင်ႉႁဝ်း ယၢမ်းၵၢင်ဝၼ်း 11 မူင်းၶႃႈၼေႃႈ မၢၵ်ႇတႅၵ်ႇတီႈသီႇယႅၵ်ႈၾႆးၶဵဝ်ၾႆးလႅင် ၵၢင်ဝဵင်းမူႇၸေႊ ၸၢၵ်ႇမၢၵ်ႇတိူဝ်ႉသႂ်ႇပျီႇတူႉၸိတ်ႉ မၢတ်ႇၸဵပ်းသွင်ၵေႃႉ မေႃႇတေႃႇပီႇၵႄႇၼိုင်ႈၵေႃႉ ၽူႈယိင်းဢႃႇယု 20 ပၢႆ ၺႃးၸၢၵ်ႇမၢၵ်ႇသေ လူႉသဵင်ႈၸွမ်းၼႆဢေႃႈ။ ၼႂ်းၶၢဝ်းတၢင်း 2 ဝၼ်းပၢႆၶိုၼ်းၼႆႉၼႆ ယွၼ်ႉပိူဝ်ႈဝႃႈယိုဝ်းၵၼ်သေ ၵူၼ်းမူႇၸေႊမၢတ်ႇၸဵပ်းပႅတ်ႇၵေႃႉ လူႉသဵင်ႈသၢမ်ၵေႃႉၼႆဢေႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈတၢင်းပွတ်းတွၼ်ႈဝဵင်းမူႇၸေႊၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ဢေႃႈၶႃႈ လုၵ်ႉတီႈဝဵင်းမူႇၸေႊသေလႄႈ ႁဝ်းၶႃႈတေၵႂႃႇတီႈမိူင်းၵွၵ်ႇၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈဝဵင်းမိူင်းၵွၵ်ႇၼႆၶႃႈဢေႃႈ။ သင်ၶတႆးလုၵ်ႈႁဵၼ်းၸၼ်ႉၸွင်ႇမိူင်းၵွၵ်ႇၶႃႈ မွပ်ႈငိုၼ်းထုၼ်းလုၵ်ႈႁဵၼ်းမႂ်ႇ 68 တူၼ် 68 ၵေႃႉၼႆၶႃႈဢေႃႈ။ သင်ၶတႆးလုၵ်ႈႁဵၼ်းၸၼ်ႉၸွင်ႇမိူင်းၵွၵ်ႇ ၸတ်းႁဵတ်းပၢင်လူႇတၢၼ်းငိုၼ်းထုၼ်းပၼ်လုၵ်ႈႁဵၼ်းမႂ်ႇတႃႇ 68 တူၼ်ၼႆၶႃႈ။ ဝၼ်းထီႉ 31 လိူၼ်ထူၼ်ႈ 7 ပီ 2022 ပူၼ်ႉမႃးၼၼ်ႉ ယူႇတီႈၽူႈပွင်ၵၢၼ်သင်ၶတႆးလုၵ်ႈႁဵၼ်းၸၼ်ႉၸွင်ႇမိူင်းၵွၵ်ႇ ၸတ်းႁဵတ်းပၢင်လူႇတၢၼ်းငိုၼ်းထုၼ်းလုၵ်ႈႁဵၼ်းမႂ်ႇ တီႈဝတ်ႉမႂ်ႇတႆး သႃႇထုပတိတ်ႉ သွႆး 44/1 ယၢၼ်ႇၼႃႇဝႃႇ မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး တႃႇၸၼ်ႉ BA လႄႈ ၸၼ်ႉ MA ၼႆဢေႃႈ။ ၸဝ်ႈၶူးသူႇရိယႃႉ ႁူဝ်ပဝ်ႈသင်ၶတႆးလုၵ်ႈႁဵၼ်းၸၼ်ႉၸွင်ႇမိူင်းၵွၵ်ႇ ၸိုင်ႈထႆး ၸုပ်ႈထီႉ 18 လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းပၢင်လူႇတၢၼ်းငိုၼ်းထုၼ်းလုၵ်ႈႁဵၼ်းမႂ်ႇၼႆႉ ပေႃးဝႃႈပဵၼ်ၸၼ်ႉ BA ၼႆၸိုင် ၼႂ်းၼိုင်ႈတူၼ်ၼႆႉ 5000 ဝၢတ်ႇ၊ ၸၼ်ႉ MA ၼိုင်ႈတူၼ် 7000 ဝၢတ်ႇၶႃႈၼေႃႈ။ PhD သမ်ႉ 9000 ဝၢတ်ႇ။ ပီၼႆႉ ၸၼ်ႉ PhD တႄႉၵေႃႈ ဢမ်ႇမီးၼႆဢေႃႈ။ လုၵ်ႈႁဵၼ်းမႂ်ႇတီႈလႆႈႁပ်ႉငိုၼ်းထုၼ်းၼႆႉ တင်းသဵင်ႈတင်းမူတ်းမီး 68 တူၼ်ၶႃႈ။ ၸၼ်ႉ BA 51 တူၼ်ၼေႃႈ၊ ၸၼ်ႉ MA 17 တူၼ်ၶႃႈ။ ၼႂ်း 68 ၼၼ်ႉၼႆ လုၵ်ႈႁဵၼ်းသင်ၶၸဝ်ႈမီး 63 တူၼ်၊ လိူဝ်ၼၼ်ႉၵေႃႈမီးပႃးလုၵ်ႈႁဵၼ်းၸၢႆးသီႇၵေႃႉ လႄႈ လုၵ်ႈႁဵၼ်းယိင်းၼိုင်ႈၵေႃႉၼႆၶႃႈဢေႃႈ။ ဢေႃႈၶႃႈ ၼႂ်းပၢင်ပွႆးၼႆႉၶႃႈၼႃႇ ၸဝ်ႈၶူးလူင် တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ ၽူႈၵေႃႇတင်ႈ လႄႈ ဢထိပတိ ၸၼ်ႉၸွမ်ပုတ်ႉထမိူင်းတႆး ၽူႈၵိူဝ်းၵုမ်လူင် သင်ၶတႆးလုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇ လႆႈမႃးပၼ်ဢေႃးဝႃႇတ ၶေႃႈသင်ႇသွၼ် တၢင်းၸူမ်းၶႃႈၼေႃႈ တၢင်းဢွၼ်ႊလၢႆႊၼႆၶႃႈ။ ၸဝ်ႈၶူးဝိၸိတ ၽိပႃႇလၶႃႈၼေႃႈ ၵႅမ်ပႃႇမွၵ်ႉၶ ၸၼ်ႉၸွမ်ပုတ်ႉထမိူင်းတႆးၵေႃႈ လႆႈၸွႆႈမႃးၶဝ်ႈႁူမ်ႈ လႄႈ ပၼ်ဢေႃးဝႃႇတၼႆဢေႃႈ။ ဢိင်ၼိူဝ်တိူဝ်ႉတၢင်းဢၼ်ၼႆႉသေ သင်ၶၸဝ်ႈလႆႈႁူမ်ႈၸတ်းပႃး ပၢင်ႁူမ်ၸူမ်းႁပ်ႉတွၼ်ႈ ၸဝ်ႈပေႃႈသိၼ်ထမ်း ၶူးဝုၼ်းၸုမ်ႉ ဢထိထၢၼ်ႇၽႃႇဝၼႃႇ ဢွင်ႇဢွၵ်ႇထမ်ႈမိူင်းၵႅတ်ႇ ဝႃႈၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇသင်ၶတႆးၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈဝဵင်းမိူင်းၵိုင်ၼႆၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶၢဝ်ႇငၢဝ်းႁူဝ်ၼႆႉၼႆႉ ပီႈၼွင်ႉၶႃႈတေလႆႈယိၼ်းၵႂႃႇယဝ်ႉၵမ်ႈၽွင်ႈ ဝႃႈၼႆသေတႃႉ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈတေမႃးထွမ်ႇလၢႆးႁူဝ်ယွႆႈယႅမ်ႉမၼ်းၼႆၶႃႈ။ ၵူၼ်းမိူင်းၵိုင်သွင်ၵေႃႉၽူဝ်မေးၶႃႈၼေႃႈ ထုၵ်ႇၺႃးႁႅမ်ထိုင်တီႈပေႃးလႆႈလူႉသဵင်ႈၵိုၵ်းႁိူၼ်းၼႆၶႃႈ။ သွင်ၽူဝ်မေးၶႃႈ ထုၵ်ႇၺႃးၵူၼ်းဢမ်ႇႁူႉၾၢႆႇၶႃႈၼေႃႈ ၶဝ်ႈႁဵတ်းႁၢႆႉထိုင်တီႈၼႂ်းႁိူၼ်းသေလႄႈၼႆ လႆႈလူႉသဵင်ႈၵႂႃႇတီႈႁိူၼ်း ၼႂ်းၸႄႈဝဵင်းမိူင်းၵိုင် ၼေႃႈ ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်းၼႆၶႃႈ ပီႈၼွင်ႉၶႃႈ။ ဝၼ်းထီႉ 31 လိူၼ်ထူၼ်ႈ 7 ပီ 2022 ယၢမ်းၵၢင်ၼႂ် ထူပ်းႁၼ်ၶၢပ်ႈတူဝ် လုင်းၸၢႆးလၢဝ် ဢႃႇယု 55 ပီ လႄႈ ပႃႈၼၢင်းလႃႉဢုင်ႇ ဢႃႇယု 65 ပီ ၵူၼ်းဝၢၼ်ႈလွင်ႈလႅင် ပွၵ်ႉ 6 ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် မိူင်းတႆးပွတ်းၸၢၼ်းၶႃႈ ထုၵ်ႇၵူၼ်းဢမ်ႇႁူႉၾၢႆႇ ႁဵတ်းႁၢႆႉၵိုၵ်းႁိူၼ်းၼႆၶႃႈဢေႃႈ။ ၵူၼ်းမိူင်းၵိုင် လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၶမ်ႈဝၼ်းထီႉ 30 ၼၼ်ႉ ၵူၼ်းႁိမ်းႁွမ်းလႆႈငိၼ်းသဵင်ၵွင်ႈတႅၵ်ႇၵမ်းၼိုင်ႈ။ မိူင်းႁဝ်းၼႆႉသမ်ႉ ပေႃးဝႃႈၵၢင်ၶမ်ႈၵၢင်ၶိုၼ်း 8 မူင်းၼႆႉ ၵူၼ်းယဵၼ်မူတ်းယဝ်ႉၶႃႈဢေႃႈ။ ဝၼ်းထီႉ 31 ၵၢင်ၼႂ်ၶႃႈ ၵူၼ်းႁိမ်းႁွမ်းၶဝ်ၵႂႃႇႁွင်ႉၶဝ်သေ ႁၼ်ၶၢပ်ႈတူဝ်လုင်းလၢဝ် ၺႃးပိူၼ်ႈ တေလႆႈဝႃႈၸိူင်ႉႁိုဝ် ဢဝ်မိတ်ႈထိူၵ်ႈၶေႃးဝႆႉၼႆၶႃႈ ပီႈၼွင်ႉၶႃႈ။ ပႃႈလႃႉဢုင်ႇသမ်ႉၼႆ ၺႃးမၢၵ်ႇၵွင်ႈသေလႄႈ လူႉသဵင်ႈဝႆႉ လွင်ႈလႆႈပဵၼ်ၵႂႃႇၸိူင်ႉၼႆၼႆႉ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉဝႃႈၼႆ။ လိူဝ်ၼၼ်ႉၼႆ ၼႂ်းႁိူၼ်းၶႃပူဢွၵ်ႇၵေႃႈ ၺႃးသွၵ်ႈတဝ်ဝႆႉ သမ်ႉပေႃးမၢၵ်ႇမီးမၢၵ်ႇမိူဝ်းလူင်းၵႂႃႇၶႃႈ။ ပေႃးယုင်ႈၵႂႃႇသဵင်ႈမူတ်းၼႆၶႃႈဢေႃႈ။ ပဵၼ်ၽႂ်ၵေႃႈလူင်းမိုဝ်းႁဵတ်းတႄႉၵေႃႈ ဢမ်ႇႁူႉဝႃႈၼႆသေတႃႉ ပေႃးဝႃႈတူၺ်းပိူင်ၾၢင်တႄႉၵေႃႈ မိူၼ်ၶဝ်ၸူၼ်ၶူဝ်းၶွင်သေ ယဝ်ႉၵေႃႈ ႁႅမ်ၸဝ်ႈႁိူၼ်းဝႃႈၼႆၶႃႈ။ ၵူၼ်းမိူင်းၵိုင် သိုပ်ႇလၢတ်ႈၼႄထႅင်ႈဝႃႈ ၵူၼ်းမႃးႁဵတ်းၼၼ်ႉ ပဵၼ်ၽႂ်ၸုမ်းလႂ်မႃးႁဵတ်းတႄႉၵေႃႈ ဢမ်ႇလႆႈႁူႉ တေလႆႈဝႃႈပဵၼ်ၸူၼ်ၼၼ်ႉၶႃႈယဝ်ႉ။ ၶႃႈႁႅမ်သွင်ၽူဝ်မေးသေ ယွမ်းၵႃႈၶႃႈ သွၵ်ႈတဝ်ယႃႉပီႇတူဝ်ႇၸိူဝ်းၼႆႉ သမ်ႉပေႃးမၢၵ်ႇမီးမၢၵ်ႇမိူဝ်းလူင်းဝႆႉ လႆႈယိၼ်းဝႃႈ ငိုၼ်းၶမ်းၸိူဝ်းၼႆႉၵေႃႈ ဢဝ်ၵႂႃႇမူတ်းၼႆၶႃႈ။ ၶိူင်ႈၸၢၵ်ႈၼႂ်းႁိူၼ်းယေးၶဝ်ၸိူဝ်းၼႆႉၵေႃႈ ဢၼ်ႁွပ်ႇလႆႈၵေႃႈ ႁွပ်ႇၵႂႃႇသဵင်ႈမူတ်း ၵမ်ႈၼမ်ၶႃႈၼေႃႈ။ ပိူၼ်ႈဢွၼ်ၵၼ်ထတ်းသၢင်ဝႃႈ တေပဵၼ်ၵူၼ်းႁူႉၸၵ်းၵၼ်ၵူၺ်း ဢၼ်မႃးႁဵတ်းၸိူင်ႉၼႆၼႆႉၼႆဢေႃႈ။ ၼႆႉၵေႃႈ ၵူၼ်းမိူင်းၵိုင် လၢတ်ႈၼႄၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းပိူင်ပဵၼ်ၼႆႉသေ ယၢမ်းၽွင်းတေႃႈလဵဝ် ယူႇတီႈပလိၵ်ႈယေးၶဝ်ၸိူဝ်းၼႆႉၶႃႈၼေႃႈ တိုၵ်ႉၸွမ်းတူၺ်းၼႂ်းၵွင်ႈထၢႆႇ CCTV ၸွမ်းႁိူၼ်းလုင်းၸၢႆးလၢဝ်ၶဝ်ၼၼ်ႉသေ တိုၵ်ႉဢဝ်ၵႂႃႇၵူတ်ႇထတ်းတူၺ်းယူႇ လွင်ႈပိူင်ပဵၼ်မၼ်းၼႆၶႃႈ။ ပိူဝ်ႈမိူဝ်ႈႁွင်ႈပလိၵ်ႈယေးၶဝ်မႃးၵူတ်ႇထတ်းတီႈႁိူၼ်းၼၼ်ႉၼႆ ၶဝ်လၢတ်ႈဝႃႈ ၵူၼ်းႁၢႆႉၼၼ်ႉၼႆ ၶိုၼ်ႈမႃးၸွမ်းၼမ်ႉ ဝႃႈၸိူင်ႉၼင်ႇၼႆၼႆဢေႃႈ ပီႈၼွင်ႉၶႃႈ။ လုင်းၸၢႆးလၢဝ် လႄႈတင်းပႃႈလႃႉဢုင်ႇၼႆႉ ပဵၼ်ၵူၼ်းသူၼ်ၶႃႈ၊ ပဵၼ်ၵူၼ်းသူၼ်ႁဵတ်းၵၢၼ်တၢင်းလီ တေလႆႈပဵၼ်ၵူၼ်းသူၼ်ၸႂ်ႁဵတ်းၵၢၼ်တၢင်းလီ ပဵၼ်ၵူၼ်းမိူင်းၽၵ်းၵႃႇယူဝ်းယူဝ်း။ မိူဝ်ႈဝၼ်းထီႉ 31 ၼႆႉၼႆ တိုၵ်ႉတေဢွၵ်ႇၶၢဝ်းတၢင်းၵႂႃႇၶဝ်ႈႁူမ်ႈႁပ်ႉတွၼ်ႈ ၸဝ်ႈပေႃႈသိၼ်ထမ်းၶူးဝႃးဝုၼ်းၸုမ်ႉ တီႈထမ်ႈမိူင်းၵႅတ်ႇယူႇၼႆၶႃႈဢေႃႈ ၼႆၼႃႇ။ ၵူၺ်းၵႃႈဝႃႈ ဢမ်ႇလႆႈၵႂႃႇသေ ပဵၼ်ၵႂႃႇၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ ၽဝၸၢတ်ႈပၢၼ်ၵူၼ်းမိူင်းႁဝ်းၶႃႈၼႃႇ ၵဵဝ်ႇၵပ်းလွင်ႈႁူမ်ႇလူမ်ႈၼႆၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁဝ်းလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ သိုၵ်းမၢၼ်ႈလႄႈ ပျီႇတူႉၸိတ်ႉမိူင်းပဵင်း ႁႄႉထတ်းၵူၼ်းၵႂႃႇဝႆႈၶူးဝႃးဝုၼ်းၸုမ်ႉၼႆဢေႃႈ။ သိုၵ်းမၢၼ်ႈလႄႈတင်းပျီႇတူႉၸိတ်ႉလႃးႁူႇ တင်ႈလၢၼ်ႇပႂ်ႉၵူတ်ႇထတ်းၸႅတ်ႈထၢမ်ၵူၼ်းမိူင်းၸိူဝ်းဢၼ်ၵႂႃႇၵၼ်ႇတေႃးဝႆႈသႃ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉဢွၵ်ႇထမ်ႈ တီႈမိူင်းၵႅတ်ႇ ႁၢဝ်ႈႁၢဝ်ႈႁႅင်းႁႅင်း။ ႁၢင်လိူၼ်ၸူႇလၢႆႇၼႆႉမႃး ၵူၼ်းမိူင်းတႆး တင်းပွတ်းႁွင်ႇပွတ်းၸၢၼ်းလႄႈ ပွတ်းဢွၵ်ႇၶူင်း ဢွၼ်ၵၼ်ၵႂႃႇပႂ်ႉႁပ်ႉတွၼ်ႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉဢွၵ်ႇထမ်ႈ တီႈဢိူင်ႇမိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇ ၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်း တင်းၼမ်တင်းလၢႆ။ ယူႇတီႈသိုၵ်းမၢၼ်ႈလႄႈတင်း ပျီႇတူႉၸိတ်ႉလႃးႁူႇ ပႂ်ႉတီႈၵဵတ်ႉၶဝ်ႈ ဝၢၼ်ႈၼႃးယၢင်းၶႃႈၼေႃႈ ဝၢၼ်ႈၼႃးၶေႃးလႄႈ ၶူဝ်ၼမ်ႉသိမ်ၸိူဝ်းၼႆႉသေ ၵူတ်ႇထတ်းၸႅတ်ႈထၢမ် ႁၢဝ်ႈႁၢဝ်ႈႁႅင်းႁႅင်းၼႆဢေႃႈ။ ၵူၼ်းမိူင်းပဵင်းလၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်ၶဝ်ၸႅတ်ႈႁႅင်းၼႆႉၼႆ ပဵၼ်တီႈလၢၼ်ႇဝၢၼ်ႈၼႃးယၢင်း ဝၢၼ်ႈၼႃးၶေႃးလႄႈတင်း ၶူဝ်ၼမ်ႉသိမ် ၶဝ်ၸႅတ်ႈထၢမ်ဝႃႈ လုၵ်ႉတီႈလႂ်မႃး တေၵႂႃႇတီႈလႂ် တေၵႂႃႇႁဵတ်းသင် မႃးၵၼ်လၢႆၵေႃႉ ပေႃးယဝ်ႉၵေႃႈ လႆႈၼႄမၢႆၾၢင် ၶဝ်ၵဵပ်းမၢႆဝႆႉပႃး မၢႆၾၢင် မၢႆၵႃး ၸိူဝ်းၼႆႉၶႃႈ။ ဢၼ်ၶဝ်ၸႅတ်ႈထၢမ်ႁႅင်းတႄႉၵေႃႈ ၵူၼ်းတၢင်းပွတ်းတူၵ်းၶူင်းၼၼ်ႉၶႃႈဢေႃႈ ဝႃႈၼႆ။ ၵဵတ်ႉလၢၼ်ႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉလႃးႁူႇၼႆႉ ၵႄႈမိူင်းပဵင်း မိူင်းၵႅတ်ႇၼႆႉၶႃႈ တင်းသဵင်ႈတင်းမူတ်း မီးယူႇသီႇတီႈ။ တီႈဝၢၼ်ႈၼႃးယၢင်း သိုၵ်းမၢၼ်ႈပႂ်ႉၵူတ်ႇထတ်း၊ ဝၢၼ်ႈၼႃးၶေႃးလႄႈတင်းဝၢၼ်ႈႁႆးတႄႉၵေႃႈ ပဵၼ်ၸုမ်းပျီႇတူႉၸိတ်ႉပႂ်ႉၵူတ်ႇထတ်းၶႃႈ။ တီႈၶူဝ်ၼမ်ႉသိမ် တၢင်းၶဝ်ႈမိူင်းၵႅတ်ႇၼၼ်ႉ ပဵၼ်သိုၵ်းမၢၼ်ႈပႂ်ႉၵူတ်ႇၸႅတ်ႈထၢမ်ၼႆဢေႃႈ။ ၵူၼ်းပွတ်းၸၢၼ်း ၽူႈၸၢႆးဢႃႇယု 30 ပၢႆၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်ၶႃႈၼေႃႈ လုၵ်ႉတီႈတၢင်းပွတ်းၸၢၼ်း မႃးထိုင်တီႈမိူင်းပဵင်းၼႆႉ ၸွမ်းၵဵတ်ႉၸွမ်းလၢၼ်ႇၼႆႉ ဢမ်ႇၵူတ်ႇၸႅတ်ႈထၢမ်ဢီႈသင်ၼေႃႈ။ လၢတ်ႈဝႃႈ ၵႂႃႇပွႆးၸဝ်ႈပေႃႈသိၼ်ထမ်းၶူးဝႃးဝုၼ်းၸုမ်ႉၼႆၵေႃႈ ၶဝ်ပၼ်ၵႂႃႇၵမ်းလဵဝ်။ ဢၼ်ၶဝ်ၵူတ်ႇထတ်းႁႅင်းၼႆႉ လုၵ်ႉဢဝ်မိူင်းပဵင်းမႃးမိူင်းၵႅတ်ႇၶႃႈ။ တီႈတႄႉၼႆႉ မႃးၶဝ်ႈပွႆးၼေႃႈ ၶဝ်ပေႃးဢမ်ႇလူဝ်ႇၵူတ်ႇထတ်းၸႅတ်ႈထၢမ်ဢီႈသင်ယဝ်ႉ။ ပိူၼ်ႈမႃးလူႇမႃးတၢၼ်းၵူၺ်းၶႃႈၼေႃႈ ႁဵတ်းႁႂ်ႈၵူၼ်းမိူင်းၵႂႃႇမႃး ဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်းသင်ၼေႃႈ။ သင်ၵူၼ်းမိူင်းဢမ်ႇႁူႉၵႂၢမ်းမၢၼ်ႈလူးၼႆ တေႁဵတ်းႁိုဝ် ယွၼ်းငိုၼ်းၵေႃႈ ၵႃႈလႆႈပၼ်ၶဝ်ဢဝ်ၸိူင်ႉၼႆၼႆႉၼႆၶႃႈ။ ယူႇတီႈၵူၼ်းမိူင်းတႄႉၵေႃႈ တုၵ်းယွၼ်း ယႃႇႁႂ်ႈၶဝ်ၵူတ်ႇထတ်းၸႅတ်ႈထၢမ်ၸိူင်ႉၼႆ ၶႂ်ႈႁႂ်ႈၵူၼ်းမိူင်းၵႂႃႇမႃးထၢင်ႇႁၢင်ႈလွတ်ႈလႅဝ်း ဝႃႈၼင်ႇၼႆၶႃႈ။ ၼႂ်းဝၼ်းထီႉ 1 လိူၼ်ထူၼ်ႈ 8 ပီ 2022 ၸဝ်ႈသိၼ်ထမ်း ၶေႃးဝုၼ်း ၸုမ်ႉဢွၵ်ႇထမ်ႈ မိူင်းၵႅတ်ႇၶႃႈၼေႃႈ။ ဢိင်ၼိူဝ်ၸဝ်ႈၶဝ်ႈတိုဝ်းၵမ်ၽႃႇဝၼႃႇ ၶွပ်ႈတဵမ် 3 ပီ 3 လိူၼ် 3 ဝၼ်းၶႃႈၼေႃႈ။ ၸွမ်းၼင်ႇဢထိထၢၼ်ႇၸဝ်ႈ မီးတၵႃႇသတ်ႉထႃး တီႈၸမ်တီႈၵႆ ၶဝ်ႈႁူမ်ႈၼပ်ႉႁူဝ်သႅၼ်ၶႃႈ။ လူတ်ႉၵႃးၵႂႃႇမႃး ၸွမ်းသဵၼ်ႈတၢင်းသၢႆတၢင်းၼႆႉၵေႃႈ မီးၼပ်ႉႁူဝ်ႁဵင်ႁူဝ်မိုၼ်ႇလမ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵေႃႈပဵၼ်ဝႆႉႁဵတ်းၸိူင်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈဢၼ်ၵႂႃႇၼၼ်ႉၼႆၵေႃႈ ထုၵ်ႇၺႃးၵူတ်ႇထတ်းႁၢဝ်ႈႁႅင်းၼႆၶႃႈဝႃႈၼႆ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈတီႈၼႂ်းၶွမ်းမႅၼ်ႉႁဝ်းၼႆႉလႆႈယူႇၶႃႈ။ ဢေႃႈၶႃႈ ဢၼ်ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ဢေႃႈၶႃႈ။